ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းတၢင်း ဢိၼ်းတီးယႃးၼႆႉ ဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ၵူၼ်းပၢႆႈၽေး ၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ၊ ၵူၼ်းမိူင်းႁူမ်ႈတုမ်ၶႃႈ ပၢႆႈၽေးၵႂႃႇယူႇတီႈတၢင်းဢိၼ်းတီးယႃးၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မွၵ်ႇလၢတ်ႈဝႃႈ မုင်ႈမွင်းလႄႈ ၶႂ်ႈလႆႈတၢင်းၸွႆႈထႅမ် တီႈလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဝႃႈၼႆၶႃႈ။ ဢေႃႈ ယွၼ်ႉပိူဝ်ႈ ၶွင်ႇသီႇသိုၵ်းမၢၼ်ႈ လႄႈ ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်း ၼႂ်းၸႄႈမိူင်းၶျၢင်းၶႃႈ လႆႈပၢႆႈၽေးၵႂႃႇယူႇတီႈၸႄႈမိူင်းမီႇၸူဝ်ႇရမ်ႇ မိူင်းဢိၼ်းတီးယႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးယူႇမွၵ်ႈ 60,000 ပၢႆၼႆႉ ဝႃႈၼႆၶႃႈ။ ဢေႃႈ တႄႇဢဝ်လိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2021 ၼၼ်ႉမႃးၶႃႈ ဝၢႆးလင်သိုၵ်းမၢၼ်ႈယိုတ်းဢမ်ႇၼၢတ်ႈလႆႈ ၶဝ်ႈတင်း 2 လိူၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းၸႄႈမိူင်းၶျၢင်း ဢၼ်ပဵၼ် CNF ၶဝ် CDF ၶဝ် ၸိူဝ်းၼႆႉၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ်တင်း ၶွင်ႇသီႇသိုၵ်းမၢၼ်ႈ လႆႈပိုတ်းယိုဝ်းၵၼ်မႃး ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈ ပၢင်တိုၵ်းၵေႃႈ ယင်းတိုၵ်ႉပဵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈ လႆႈၶဝ်ႈဢဝ်တီႈယူႇဝႆႉ ၼႂ်းဝဵင်းမိၼ်းတတ်ႉ ထၼ်ႇတလၢၼ်ႇ ႁႃးၶႃး ၽလၢၼ်ႇၼႆၶႃႈၼေႃႈ။ ဝဵင်းၸိူဝ်းၼႆႉၵေႃႈ တေပဵၼ်ဝဵင်းၼႂ်းၸႄႈမိူင်းၶျၢင်းၼႆၶႃႈၼေႃႈ။ ၶဝ်ႈယူႇဝႆႉၼႂ်းဝဵင်းၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ သိုၵ်းမၢၼ်ႈၸိူဝ်းၼႆႉ မီးလွင်ႈပိုတ်းယိုဝ်း မၢၵ်ႇလူင်မၢၵ်ႇဢွၼ်ႇယူႇတိၵ်းတိၵ်းၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၵူၼ်းမိူင်း ဢၼ်ၼႂ်းဝဵင်းႁႃးၶႃး ၵေႃႉၼိုင်ႈၶႃႈ ၵေႃႈလၢတ်ႈဝႃႈ ယူႇတီႈတူဝ်မၼ်းၼႆၶႃႈၼေႃႈ မီးလုၵ်ႈဢွၼ်ႇလဵၵ်ႉၵေႃႉၼိုင်ႈၼႆၶႃႈ။ ပေႃးယဝ်ႉၵေႃႈ လုၵ်ႈဢွၼ်ႇလဵၵ်ႉၵေႃႈ ယင်းတိုၵ်ႉလႆႈလၢႆလိူၼ်ဝႆႉ သမ်ႉတိုၵ်ႉၵိၼ်ၼူမ်းယူႇၼႆၶႃႈၼေႃႈ။ ဢေႃႈၶႃႈ ၽၢႆႇတၢင်း ပႆၽၢတ်ႇၼူမ်း။ ဢေႃႈၶႃႈ ၽၢႆႇတၢင်းသိုၵ်းမၢၼ်ႈၼၼ်ႉ ၵုမ်ႇပွႆႇမၢၵ်ႇလူင်မၢၵ်ႇဢွၼ်ႇ ၶဝ်ႈၼႂ်းဝဵင်းႁႃးၶႃးၼႆႉ တိၵ်းတိၵ်းၼႆၶႃႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ် မႆႈၸႂ်တႃႇလွင်ႈႁူမ်ႇလူမ်ႈ ၵုမ်ႇလႆႈလွတ်ႈၽေးလီလႄႈ ၸင်ႇလႆႈပၢႆႈၵႂႃႇတၢင်း ၸႄႈမိူင်းမီႇၸူဝ်ႇရမ်ႇ ၼႂ်းမိူင်းဢိၼ်းတီးယႃးၼႆၶႃႈ။ ဢေႃႈ ၵူၼ်းမိူင်းႁူမ်ႈတုမ်ၶႃႈ ဢၼ်ပၢႆႈၵႂႃႇယူႇတီႈဝၢၼ်ႈတဵင်းသၢႆၼႆၶႃႈၼေႃႈ ၸႄႈမိူင်းမီႇၸူဝ်ႇရမ်ႇၼႆၶႃႈ။ ဢၼ်ၼၼ်ႉၵေႃႈ တေမီးယူႇမွၵ်ႈ 400 ပၢႆၼႆၶႃႈ။ ဢေႃႈ ၼႆၵေႃႈ လႆႈဢွၼ်ၵၼ်ၵႂႃႇႁဵတ်းသုမ်ႉႁဵတ်းသွင်း ပႆႇၵေႃႈ မၵ်းမၼ်ႈပဵၼ်ဢွင်ႈတီႈပၢႆႈၽေးသေ ယူႇၵၼ်ၼႆၶႃႈ။ ၵမ်ႈၽွင်ႈၵေႃႈ ၵႂႃႇႁႃၶၢတ်ႈႁိူၼ်းယေးသေ ယူႇဝႆႉၼႂ်း ၸႄႈမိူင်းမီႇၸူဝ်ႇရမ်ႇ ၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇထႅင်ႈတီႈၼိုင်ႈၶႃႈ ဢၼ်ၼၼ်ႉၵေႃႈ တေပဵၼ်ဢွင်ႈတီႈပၢႆႈၽေး သႅင်ၶူဝ်ၶႅမ်ႉၼႆၶႃႈၼေႃႈ။ တေမီးႁိမ်းဝၢၼ်ႈသေႁႃႇ ၼႂ်းမိူင်းမီႇၸူဝ်ႇရမ်ႇ ပွတ်းၸၢၼ်းၼႆၶႃႈၼေႃႈ။ ၼႆၶႃႈ တီႈၼၼ်ႈၵေႃႈ ၵူၼ်းပၢႆႈၽေးၵေႃႈ တေမီးယူႇမွၵ်ႈ 800 ပၢႆၼႆၶႃႈ။ ဢေႃႈ ၵူၼ်းမိူင်းႁူမ်ႈတုမ်မၼ်းၵေႃႈ ယူႇတီႈၼၼ်ႈၼႆၶႃႈၼေႃႈ။ ယူႇတီႈလူင်ပွင်ၸိုင်ႈဢိၼ်းတီးယႃးၼႆၶႃႈၼေႃႈ ဢမ်ႇလႆႈမၵ်းမၼ်ႈပၼ်ၵူၼ်းမိူင်းႁူမ်ႈတုမ် ပဵၼ်ၵူၼ်းပၢႆႈၽေး ပဵၼ်တၢင်းၵၢၼ် ဢမ်ႇလႆႈႁပ်ႉပၼ်ပဵၼ်တၢင်းၵၢၼ်ၼႆၶႃႈၼေႃႈ။ ၵူၺ်းၼႃႇဝႃႈ ယူႇတီႈလူင်ပွင်ၸိုင်ႈၸႄႈမိူင်းမီႇၸူဝ်ႇရမ်ႇသေၵေႃႈ လႆႈႁပ်ႉၵူၼ်းမိူင်းႁူမ်ႈတုမ် ယူႇဝႆႉၼႂ်းမိူင်းမီႇၸူဝ်ႇရမ်ႇၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ ႁၼ်ထိုင်လူၺ်ႈၵူၼ်းၼင်ႇၵၼ် ႁႂ်ႈၵေႃႈၸွႆႈထႅမ်ၵၼ်ၼႆၶႃႈ။ ၸုမ်းၸွႆႈထႅမ်ၵူၼ်းပၢႆႈၽေးၵေႃႉၼိုင်ႈၶႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၵူၼ်းပၢႆႈၽေးၵမ်ႈၼမ်ၼႆၶႃႈ တေလူဝ်ႇၶဝ်ႈၼမ်ႉတၢင်းၵိၼ်လႄႈ ၽႃႈႁူမ်ႇ သိူဝ်ႈသွၼ်ႉ ၸိူဝ်းၼႆႉၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ တေၶဝ်ႈၶဝ်ႈၵတ်းၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ တီႈၼႂ်းၶႅမ်ႉၵူၼ်းပၢႆႈၽေးၸိူဝ်းၼႆႉၵေႃႈ ယင်းမီးပႃးၵူၼ်းယူႇဢမ်ႇလီၼႆၶႃႈၼေႃႈ ယူႇဢမ်ႇလီၵိၼ်ဝၢၼ်ၼႆ ၸိူဝ်းၼႆႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မီးလွင်ႈယၢပ်ႇၽိုတ်ႇပႃး လွင်ႈဢီႈယႃတႃႇၵိၼ်လႄႈ တႃႇယူတ်းယႃၵၼ်ၼႆ ၸိူဝ်းၼႆႉၼႆၶႃႈ။ ဢေႃႈ ၽူႈတႅၼ်းသၽႃးၵူၼ်းမိူင်းၶႃႈ ဢၼ်ပၢႆႈၽေးၵႂႃႇၵေႃႉၼိုင်ႈ ဢၼ်ၵႂႃႇယူႇတီႈၼႂ်းၸႄႈမိူင်းမီႇၸူဝ်ႇရမ်ႇၼႆၶႃႈ။ ဢၼ်ၼႆႉၵေႃႈ လၢတ်ႈတီႈသိုဝ်ႇၶၢဝ်ႇမိူၼ်ၵၼ်ၶႃႈ။ ၵူၼ်းမိူင်းႁူမ်ႈတုမ် ၸိူဝ်းဢၼ်ပၢႆႈၽေးမႃးယူႇတီႈၼႂ်းၸႄႈမိူင်းမီႇၸူဝ်ႇရမ်ႇၼႆႉၼႆၶႃႈ။ ဢေႃႈ မီးပႃးၽူႈႁပ်ႉၵၢၼ်လူင်ပွင်ၸိုင်ႈၼႆၶႃႈၼေႃႈ ၸိူဝ်းဢၼ်ၶဝ်ႈပႃးၼႂ်း CDM ဝႆႉၼႆၶႃႈ။ ၶဝ်ၸိူဝ်းၼႆႉၼႆၶႃႈ ႁူမ်ႈပႃးထႅင်ႈၵူၼ်းပၢႆႈၽေးၸိူဝ်းၼႆႉၵေႃႈ မုင်ႈမွင်းလွင်ႈၸွႆႈထႅမ်တီႈလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ ဢၼ်ပဵၼ်ၸုမ်း NUG ၶဝ် သေၸိူဝ်ႉသေမဵဝ်းယူႇ ႁႂ်ႈၸွႆႈၶဝ်ၼႆၼၼ်ႉၶႃႈၼႃႇၼေႃႈ။ ယူႇၼႂ်းမိူင်းပိူၼ်ႈၵေႃႈ မီးယူႇလၢႆလိူၼ်ယဝ်ႉၼႆၶႃႈ။ ဢေႃႈ ယွၼ်ႉပိူဝ်ႈလူင်ပွင်ၸိုင်ႈဢိၼ်းတီးယႃးၼႆၶႃႈၼေႃႈ ဢမ်ႇလႆႈယိုၼ်ႈႁပ်ႉမၵ်းမၼ်ႈၵူၼ်းပၢႆႈၽေးၸိူဝ်းၼႆႉ ပဵၼ်တၢင်းၵၢၼ်ၼႆၶႃႈ။ သင်ၸိူဝ်ႉဝႃႈ ၵူၼ်းပၢႆႈၽေးၸိူဝ်းၼႆႉ ယူႇတီႈၼႂ်းၸႄႈမိူင်းမီႇၸူဝ်ႇရမ်ႇမႃး ၶၢဝ်းႁိုင်ၼႆၶႃႈၼေႃႈ တေႁဵတ်းႁႂ်ႈမီးလွင်ႈၸႅၵ်ႇယႅၵ်ႈ ၵူၼ်းမိူင်းလႂ်မိူင်းၼၼ်ႉမႃး ၵၢၼ်ၵပ်းသိုပ်ႇၵပ်းသၢၼ်ၵၼ်ၵေႃႈ တေမီးလွင်ႈယၢပ်ႇၽိုတ်ႇမႃး။ ၵူၼ်းပၢႆႈၽေးမိူင်းႁူမ်ႈတုမ် ဢၼ်မီးယူႇၼႂ်းၸႄႈမိူင်းမီႇၸူဝ်ႇရမ်ႇၵေႃႈ တေလႆႈႁူပ်ႉပႃးၸိူဝ်းၼႆႉၼႆၶႃႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈၸွႆႈထႅမ်ၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ၸုၼ်ႇ လိူၼ်ထူၼ်ႈ 6 ၼၼ်ႉၶႃႈ ဢၼ်ၼႆႉၵေႃႈ ၸွမ်ၽွင်းလူင်ၸႄႈမိူင်းမီႇၸူဝ်ႇရမ်ႇတႄႉၵေႃႈ လႆႈလၢတ်ႈတီႈသိုဝ်ႇၶၢဝ်ႇငဝ်းႁၢင်ႈသဵင်ဢိၼ်းတီးယႃးဝႃႈ လႆႈၽႄပတ်ႉၸႅတ်ႉငိုၼ်းတွင်းဝႆႉယူႇ တႃႇၸွႆႈထႅမ်ၵူၼ်းပၢႆႈၽေး မိူင်းႁူမ်ႈတုမ် ၸိူဝ်းဢၼ်မႃးယူႇၼႂ်းၸႄႈမိူင်းမီႇၸူဝ်ႇရမ်ႇၼႆႉၼႆၶႃႈ။ ဢေႃႈ ၽိူဝ်ႇထိုင်မႃးၼႂ်းလိူၼ်ထူၼ်ႈ 9 လိူၼ်သႅပ်ႇထႅမ်ႇပႃႇ လိူၼ်ပူၼ်ႉမႃးၼႆႉၶႃႈ ဢၼ်ၼႆႉၵေႃႈ ၽွင်းလူင်ၽၢႆႇပၢႆးယူႇလီ ၸႄႈမိူင်းမီႇၸူဝ်ႇရမ်ႇၵေႃႈ လၢတ်ႈယူႇမိူၼ်ၵၼ်ဝႃႈ တေၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၵူၼ်းပၢႆႈၽေးၸိူဝ်းၼႆႉ ၼင်ႇႁိုဝ်ပေႃးတေဢမ်ႇလႆႈဢိုပ်းၼႆၶႃႈၼေႃႈ။ လွင်ႈၶဝ်ႈၼမ်ႉတၢင်းၵိၼ်တႄႉ တိုၼ်းတေၸွႆႈထႅမ်ယူႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ၽၢႆႇပၢႆးယူႇလီၶဝ်ၵေႃႈ ဢွၵ်ႇမႃးယိုၼ်ယၼ်လၢတ်ႈၵႂႃႇထႅင်ႈၼိုင်ႈၵမ်းၼႆၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၶႃႈ သိုဝ်ႇၶၢဝ်ႇၼႂ်းပိုၼ်ႉတီႈ ၸႄႈမိူင်းမီႇၸူဝ်ႇရမ်ႇၵေႃႈ ယင်းဢွၵ်ႇၶၢဝ်ႇယူႇမိူၼ်ၵၼ်ဝႃႈ မိူၼ်ၸိူင်ႉၼင်ႇ ၽၢႆႇပၢႆးယူႇလီ ဢေႃႈ ၶေႃႈမၢႆၼႆႉၶႃႈ ၽၢႆႇပၢႆးပိၺ်ႇၺႃႇၼႆၶႃႈၼေႃႈ ၽွင်းလူင်ၽၢႆႇပၢႆးပိၺ်ႇၺႃႇ ၸႄႈမိူင်းမီႇၸူဝ်ႇရမ်ႇၶႃႈ ဢၼ်ၼႆႉၵေႃႈ လႆႈပၼ်ၶႂၢင်ႉလုၵ်ႈဢွၼ်ႇပၢႆႈၽေး ဢၼ်ပဵၼ်ၵူၼ်းမိူင်းႁူမ်ႈတုမ်ၸိူဝ်းၼႆႉၼႆၶႃႈၼေႃႈ မွၵ်ႈ 400 ၵေႃႉၼႆၶႃႈ ၶိုၼ်ႈႁဵၼ်းတီႈၼႂ်းၸႄႈမိူင်းမီႇၸူဝ်ႇရမ်ႇၵႂႃႇယူႇမိူၼ်ၵၼ်ၼႆၶႃႈ။ ဢေႃႈ ပွင်ႇဝႃႈ တူၺ်း လွင်ႈၸွႆႈထႅမ်ၶဝ်ၵေႃႈ လီယူႇမိူၼ်ၵၼ်ၼႆၶႃႈၼေႃႈ။ ၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ပေႃးၵေႃႈ လုၵ်ႈဢွၼ်ႇၵေႃႈ မီးသုၼ်ႇလႆႈႁဵၼ်းလိၵ်ႈႁဵၼ်းလၢႆး တေလႆႈဝႃႈ ၶႅမ်ႉလိူဝ်သေလုၵ်ႈဢွၼ်ႇ ဢၼ်ယူႇတီႈတၢင်းၼႂ်းမိူင်းႁူမ်ႈတုမ်ယူႇမိူၼ်ၵၼ်ၼႆၶႃႈၼေႃႈ။ ပေႃးတူၺ်းငဝ်းလၢႆးၸိူင်ႉၼႆၼႆၶႃႈ။ ပဵၼ်သမ်ႉဝႃႈ ၽၢႆႇတၢင်းၸႄႈမိူင်းမိၸူဝ်ႇရမ်ႇၶဝ် လူင်ပွင်ၸိုင်ႈၶဝ် ၸွႆႈထႅမ်ၵႃႈႁိုဝ်ၵေႃႈယဝ်ႉၼႆၶႃႈ ၵူၼ်းပၢႆႈၽေး ဢၼ်ပဵၼ်ၵူၼ်းမိူင်းႁူမ်ႈတုမ်ၸိူဝ်းၼႆႉၵေႃႈ ယင်းဢွၼ်ၵၼ်လၢတ်ႈဝႃႈ ယွၼ်ႉပႆႇယၢမ်ႈလႆႈႁပ်ႉတၢင်းၸွႆႈထႅမ် ၽၢႆႇတၢင်းမိူင်းႁူမ်ႈတုမ်လႄႈၼႆၶႃႈ မုင်ႈမွင်းလွင်ႈၸွႆႈထႅမ်သေၸိူဝ်ႉသေပိူင်ယူႇ ဝႃႈၼႆၶႃႈ။ ဢေႃႈ ႁႂ်ႈၸွႆႈထႅမ်တူၺ်းထိုင်ၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၵႂႃႇမီးယူႇတၢင်းဢိၼ်းတီးယႃးၼႆႉၵေႃႈ မီးယူႇ 60,000 ပၢႆၼႆၶႃႈ။ ဢေႃႈၶႃႈ။